မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉ တီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ် လွၼ်ႉမွၼ်းၵႂၢမ်း ႁႃႈၶေႃႈ မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ်။ ၶႃႈၵေႃႈ ထွမ်ႇၼႂ်း ၾဵတ်ႉပုၵ်ႉ ဢၼ်ၼၼ်ႉၵေႃႈ ဢၼ်ပိူၼ်ႈဢွၵ်ႇမႃးသွၼ် ဢွၼ်ႊလၢႆႊၵၼ် ပိူၼ်ႈသွၼ်ၵၼ်ၼႂ်းၾူၼ်းၼႆႉၼႃႇ ၼႂ်းၸၢၵ်ႈလၢတ်ႈ။ မိူဝ်ႈၶႃႈလႆႈထွမ်ႇ ၶႃႈၵေႃႈ ၶုၵ်းၸႂ်လႆႈ ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်း ဢမ်ႇၼၼ်ၵေႃႈ တႆးၵေႃႉၶႃႈ ၶဝ် ၵမ်ႈၽွင်ႈၼႆႉ ၶဝ်ၵႆႉမႃးၶၢင်း ၼႂ်းၵႂၢမ်းႁႃႈၶေႃႈၼႆႉ ၶဝ်ၵႆႉမႃးလၢတ်ႈၼႃႇ။ ၶႃႈၵေႃႈ တေဢဝ်ၵႂၢမ်းႁႃႈၶေႃႈၼႆႉ တွၼ်ႈပၼ် ပၼ်သတိ ၵူႈၵေႃႉၵူႈၵူၼ်း တင်ႈတႄႇၼႆႉ ၵႂႃႇဝၼ်းတႃႇမိူဝ်းၼႃႈၼႃႇ။ ၵႂၢမ်းႁႃႈၶေႃႈၼႆႉ ယႃႇပေလၢတ်ႈလႃႈလႃႈ။ ပေႃးၽႂ်လၢတ်ႈ ၵႂၢမ်းႁႃႈၶေႃႈၼႆႉ တေၽၢၼ်ယဝ်ႉ ၽၢၼ်ထႅင်ႈ ၽၢၼ်ယဝ်ႉ ၽၢၼ်ထႅင်ႈ ၽၢၼ်ယဝ်ႉ ၽၢၼ်ထႅင်ႈ၊ တုၵ်ႉၶယဝ်ႉ တုၵ်ႉၶထႅင်ႈ တုၵ်ႉၶယဝ်ႉ တုၵ်ႉၶထႅင်ႈ၊ ႁိူဝ်ႉယဝ်ႉ ႁိူဝ်ႉထႅင်ႈ ႁိူဝ်ႉယဝ်ႉ ႁိူဝ်ႉထႅင်ႈ ပဵၼ်ၸိူင်ႉၼၼ်တႄႉ။ ပေႃးၽႂ်လၢတ်ႈ ၵႂၢမ်းႁႃႈၶေႃႈ ၵႂၢမ်းႁႃႈၶေႃႈ ဢမ်ႇလီလၢတ်ႈၼႃႇ။ ပေႃးၽႂ်လၢတ်ႈၼႆ ဢဝ်တၢင်းတုၵ်ႉၶ ၶဝ်ႈမႃးၸူးတူဝ်ၵဝ်ႇ မိူၼ်ၼင်ႇႁွင်ႉတၢင်းၽၢၼ် မႃးၸူးတူဝ်ၵဝ်ႇ။ ၵွပ်ႈပိူဝ်ႈၼၼ် ၵႂၢမ်းႁႃႈၶေႃႈၼႆႉ ပိူၼ်ႈဢဝ်သွၼ်ၵၼ်ၼႂ်းပၢင်သွၼ်ပိူၼ်ႈ။ ၵႂၢမ်းႁႃႈၶေႃႈၼႆႉၼႃႇ ပိူၼ်ႈသွၼ်ၵၼ်ဝႃႈ ၽႂ်တေဢမ်ႇလႆႈလၢတ်ႈ၊ ပေႃးၽႂ်လၢတ်ႈ တေပဵၼ်ၵူၼ်းၽၢၼ် တေပဵၼ်ၵူၼ်းတုၵ်ႉၶ။ မိူဝ်ႈၵူႈပွၵ်ႈၼႆႉ ၵူၼ်းဢၼ်ယၢမ်ႈလၢတ်ႈ ၵႂၢမ်းႁႃႈၶေႃႈၼႆႉ ၶဝ်ၵေႃႈပဵၼ်ၵူၼ်းၽၢၼ် ၶဝ်ၵေႃႈပဵၼ်ၵူၼ်းတုၵ်ႉၶ။ ၽူဝ်မေးၵေႃႈ ၵႆႉၽိတ်းၵၼ်၊ ႁဵတ်းၵၢၼ်ၵေႃႈဢမ်ႇၶိုၼ်ႈ ၵႃႉၶၢႆၵေႃႈဢမ်ႇဢွင်ႇ၊ လႆႈငိုၼ်းမႃးၵေႃႈသဵင်ႈၶိုၼ်း၊ ႁဵတ်းၵၢၼ်မၢၵ်ႈမီး မိူဝ်ႈလႂ်ၵေႃႈဢမ်ႇပဵၼ်သထေးလႆႈ၊ မိူဝ်ႈလႂ်ၵေႃႈငိုၼ်းမီးၼမ် တေႃႇတေမီးပေႃးၵိၼ်ပေႃးၸႂ်ႉၼႃႇ၊ ဢၢၼ်ႇလၢၼ်ႉ ဢၢၼ်ႇ 10 လၢၼ်ႉ ၸိူင်ႉပိူၼ်ႈၵေႃႈဢမ်ႇမီး။ မိူဝ်ႈႁဝ်းလၢတ်ႈၵႂၢမ်းၸိူင်ႉၼၼ် ၽိူဝ်ႇႁဝ်းဢမ်ႇလၢတ်ႈၵႂၢမ်းယဝ်ႉၼႆ ၽိူဝ်ႇႁဝ်းလႆႈယိၼ်းၼေႃႈ ႁဝ်းဢမ်ႇလၢတ်ႈၵႂၢမ်းမဵဝ်းၼၼ်ႉဢေႃႈၼႆ ငိုၼ်းၼႂ်းၵပဝ်ႇၵေႃႈ မီးမႃး 700,000 မီးမႃး 3 လၢၼ်ႉပၢႆ၊ မိူဝ်ႈလဵဝ်ၼႆႉ မီး 5 လၢၼ်ႉပၢႆၼႃႇ ၸမ်ၸမ် 6 လၢၼ်ႉ ပွင်ႇတဵမ် 8 လၢၼ်ႉ တေသိုဝ်ႉႁိူၼ်းမႂ်ႇ။ ၵမ်းၼႆႉ မိူဝ်ႈၼၼ်ႉၵေႃႈ တဵမ်မႃးယဝ်ႉ 8 လၢၼ်ႉ ႁိူၼ်းမႂ်ႇၵေႃႈလႆႈသိုဝ်ႉ ၼႆၶႃႈၼႃႇ။ ၽွၼ်းလီဝႃႈ လၢတ်ႈၵႂၢမ်းႁႃႈၶေႃႈၼႆႉ ပီႈၼွင်ႉတႆးႁဝ်း ၵမ်ႈၼမ်ဝႃႈ သိၼ်ႁႃႈ သိၼ်ႁႃႈ ဢၼ်ဝႃႈၼၼ်ႉ။ မိူဝ်ႈလဵဝ်ၼႆႉ သိၼ်ႁႃႈၼႆႉ ၶႂ်ႈၵမ်ၵေႃႈယဝ်ႉ ဢမ်ႇၵမ်ၵေႃႈယဝ်ႉ မၼ်းပဵၼ်ထႅင်ႈမဵဝ်းၼိုင်ႈ လွင်ႈတၢင်းလီၵူၺ်း။ ၵူၺ်းၵႃႈ ၵႂၢမ်းႁႃႈၶေႃႈၼႆႉ တေလႆႈႁဵတ်း၊ ပေႃးဢမ်ႇႁဵတ်းၼႆ တုၵ်ႉၶ၊ ပေႃးဢမ်ႇႁဵတ်းၼႆ ၽၢၼ်ၼႃႇ။ တေလႆႈႁဵတ်း ၵႂၢမ်းႁႃႈၶေႃႈၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵူၼ်းၶိူဝ်းပိူၼ်ႈ ပိူၼ်ႈၵေႃႈလၢတ်ႈတႃႇၵူၼ်းၶိူဝ်းပိူၼ်ႈ၊ ၵူၼ်းၶိူဝ်းထႆး ပိူၼ်ႈၵေႃႈလၢတ်ႈတႃႇၵူၼ်းၶိူဝ်းထႆး၊ ၵူၼ်းၶိူဝ်းမၢၼ်ႈ ပိူၼ်ႈၵေႃႈလၢတ်ႈတႃႇၵူၼ်းၶိူဝ်းမၢၼ်ႈ၊ ၵူၼ်းၶိူဝ်းဢင်းၵိတ်ႉ ပိူၼ်ႈၵေႃႈလၢတ်ႈတႃႇၵူၼ်းၶိူဝ်းဢင်းၵိတ်ႉ။ ၵဝ်ၶႃႈပဵၼ်တႆး ၶႃႈၵေႃႈလၢတ်ႈတႃႇၶိူဝ်းတႆးႁဝ်း တႃႇၸိူဝ်ႉၸၢတ်ႈတႆးႁဝ်း တႃႇၵူၼ်းမိူင်း ဢၼ်မေႃထွမ်ႇၵႂၢမ်းတႆးႁဝ်း ပီႈၼွင်ႉႁဝ်း ပေႃႈမႄႈပီႈၼွင်ႉႁဝ်းၶဝ်တင်းသဵင်ႈ။ ၵႂၢမ်းႁႃႈၶေႃႈ ဢမ်ႇလီလၢတ်ႈလႃးလႃး၊ ပေႃးလၢတ်ႈတေတုၵ်ႉၶလိူဝ်ၵဝ်ႇ ဢၼ်ဝႃႈၼၼ်ႉ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈၼႆႉ ပေႃးတေႁဵတ်းၵၢၼ်သင်ၵေႃႈ ၼႂ်းဢွၵ်းဢေႃ ၼႂ်းပၢႆးဝူၼ်ႉ သင်ႇဢွၵ်ႇမႃးတီႈသူပ်းဝႃႈ ယၢပ်ႇၼႃႇ ယၢပ်ႇၼႃႇ။ ၵႂၢမ်းၶေႃႈၼႆႉ ႁၢမ်ႈလၢတ်ႈၼႃႇ ႁၢမ်ႈလၢတ်ႈ။ တေဢမ်ႇလႆႈလၢတ်ႈလႃးလႃး၊ တိုၼ်းတေဢမ်ႇလႆႈလၢတ်ႈလႃးလႃး။ ပေႃးၽႂ်လၢတ်ႈၵႂၢမ်းၶေႃႈၼႆႉၼႆ ယၢပ်ႇတိၵ်းတိၵ်းဢႃႉ၊ ႁဵတ်းသင်ၵေႃႈယၢပ်ႇဢႃႉ၊ ဢၼ်ငၢႆႈမၼ်းမီးမဵဝ်းၼႃႇ၊ ႁဵတ်းၵၢၼ်သင်ၵေႃႈယၢပ်ႇ။ ၵွပ်ႈပိူဝ်ႈလၢတ်ႈဢွၵ်ႇမႃးၼႂ်းသူပ်းမၼ်းၼႃႇ ယၢပ်ႇၼႃႇၼႆႉ လူဝ်ႇလႆႈလၢတ်ႈဝႃႈ ငၢႆႈငၢႆႈဢွၼ်ႇၵူၺ်း။ ပိူၼ်ႈတင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႃႈ၊ ပိူၼ်ႈတင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႃႈ၊ ၶဝ်ၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႃႈ၊ ၶဝ်ၵေႃႈပဵၼ်ၵူၼ်း။ ပေႃးတေလၢတ်ႈဝႃႈ ၶဝ်ပဵၼ်သထေး ႁဝ်းၵေႃႈပဵၼ်လႆႈဢႃႈ။ ပေႃးတေလၢတ်ႈဝႃႈ ၵၢၼ်မိူင်းၵေႃႈ မၢၼ်ႈယင်းလႆႈမိူင်းၵွၼ်းၶေႃ ႁဝ်းၵေႃႈလႆႈမိူင်းၵွၼ်းၶေႃ၊ တိုၼ်းလႆႈဢမ်ႇႁၢင်ႉ ႁဝ်းတိုၼ်းလႆႈဢမ်ႇႁၢင်ႉ။ ၵၢၼ်ဢဝ်မိူင်းၼၼ်ႉ ငၢႆႈငၢႆႈၵူၺ်း၊ ၵၢၼ်သင်ၵေႃႈယဝ်ႉ လၢတ်ႈဝႃႈ ငၢႆႈငၢႆႈၵူၺ်း၊ မၼ်းတေငၢႆႈမႃးၵူႈမဵဝ်းဢႃႈ။ ၵႃႈၼႆႉၵူၺ်း ငၢႆႈငၢႆႈၵူၺ်းၼႆ ဝႃႈၸိူင်ႉၼႆၼႃႇ။ ငၢႆႈၼႃႇ၊ ပေႃးမွၵ်ႈၵႃႈၼႆႉၵူၺ်း ၵၢၼ်ငၢၼ်းၵႃႈၼႆႉၵူၺ်း ငၢႆႈၼႃႇ၊ ငၢႆႈပေႃးတၼ်းပွၵ်ႇၵိၼ်ၵူၺ်ႈဢႃႈ ဝႃႈၸိူင်ႉၼၼ်ၼႃႇ။ ၽိုၵ်းလၢတ်ႈဝႃႈငၢႆႈၼႆၵူႈမဵဝ်းၼႃႇ၊ ၽိုၵ်းလၢတ်ႈဝႃႈငၢႆႈၼႆၵူႈမဵဝ်း၊ ယၢပ်ႇၼႃႇၼႆ ယႃႇပေဝႃႈၼႃႇ။ ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ ႁၢမ်ႈလၢတ်ႈ ယႃႇပေလၢတ်ႈလႃးလႃး ၶေႃႈၵႂၢမ်းဢၼ်ဝႃႈ ယၢပ်ႇၼႆႉၼႃႇ ယၢပ်ႇၼႃႇ ယၢပ်ႇၼႃႇ ယႃႇပေလၢတ်ႈထႅင်ႈၼႃႇ။ ၶေႃႈထီႉသွင် ၶေႃႈထီႉသွင် ၶေႃႈထီႉသွင်ၼႆႉ ၵူၼ်းမၢင်ၵေႃႉၼႆႉ ဢၵျၢင်ႉၶဝ် တၢင်းယၢမ်ႈၶဝ် သူပ်းၶဝ်ၼၼ်ႉၼႃႇ ဢွၵ်းဢေႃၶဝ် ပၢႆးဝူၼ်ႉၶဝ် မိူၼ်ၵွင်ၶီႈၵႂၢႆးၼၼ်ႉ ပၢႆးဝူၼ်ႉၶဝ်ၼႆႉ မိူၼ်ၵွင်ၶီႈၵႂၢႆးၼၼ်ႉ ပေႃးလၢတ်ႈသူပ်းဢွၵ်ႇမႃးၵေႃႈဝႃႈ ဢႃးလူဝ်းလူဝ်း ႁိူဝ်ႉၼႃႇ ဢႃးလႃးလႃးလႃး ႁိူဝ်ႉၼႃႇ ယၢပ်ႇၼႃႇ ႁိူဝ်ႉၼႃႇ ၼၵ်းၼႃႇ ၶၢၼ်ၸႂ်ၼႃႇ ၼႃႇ ၵူၼ်းၸိူဝ်းၼၼ်ႉၼႆႉ ၵွၵ်းႁူဝ်ၶဝ်ၼၼ်ႉၼႃႇ ဢွၵ်းဢေႃၶဝ်ၼၼ်ႉ ပဵၼ်ၵွင်ၶီႈၵႂၢႆးၼႃႇ သင်ႇႁႂ်ႈသူပ်းၶဝ်လၢတ်ႈၸိူင်ႉၼၼ်ၼႃႇ မၼ်းတေႁဵတ်းႁႂ်ႈၶဝ်တေလႆႈႁိူဝ်ႉၶိုၼ်ႈထႅင်ႈလိူဝ်ၵဝ်ႇ ႁိူဝ်ႉၶိုၼ်ႈထႅင်ႈလိူဝ်ၵဝ်ႇ ယၢပ်ႇလိူဝ်ၵဝ်ႇ တုၵ်ႉၶလိူဝ်ၵဝ်ႇထႅင်ႈ ၵွပ်ႈပိူဝ်ႈသူပ်းၶဝ်လၢတ်ႈဢွၵ်ႇမႃးၼၼ်ႉၼႃႇ ၼႃႇ ၵွပ်ႈပိူဝ်ႈသူပ်းၶဝ်လၢတ်ႈဢွၵ်ႇမႃး ႁိူဝ်ႉၼႃႇ ၼႃႇ တိုၼ်းတေဢမ်ႇလႆႈလၢတ်ႈလႃးလႃး ၼၼ်ႉပဵၼ်ၶေႃႈထီႉသွင်။ ၶေႃႈထီႉသွင်ၼႆႉ ယႃႇပေလၢတ်ႈလႃးလႃး ႁိူဝ်ႉၼႃႇ ၵၢၼ်ႁဵတ်းသင်ၵေႃႈယဝ်ႉ ဢမ်ႇႁိူဝ်ႉ ဢမ်ႇမီးႁေမဵဝ်းလေႃႈ ပေႃးႁဝ်းၶိုၼ်ႈလွႆ ၵေႃႈတေလႆႈပႆၶိုၼ်ႈၵႂႃႇ ႁိူဝ်ႉလႆႈၶႂ်ႈယွႆႉ ၸင်ႇၵွႆႈၸိၵ်းလွႆ ဢမ်ႇလႆႈႁႃႉ။ ႁဝ်းႁဵတ်းသူၼ်ႁဵတ်းၼႃးၵေႃႈ ထႆဝႃႈ ဝဵၵ်ႉဝႃႈ ၶုတ်းဝႃႈ မၼ်းၸင်ႇၵွႆႈလႆႈၵိၼ်ၼႃႇ။ တေဢမ်ႇလႆႈလၢတ်ႈဝႃႈ ႁိူဝ်ႉ တေဢမ်ႇလႆႈလၢတ်ႈဝႃႈ ႁိူဝ်ႉ တေလႆႈလၢတ်ႈဝႃႈ ၵႃႈၼႆႉၵေႃႈ ပိူၼ်ႈႁဵတ်းမႃးဢွၼ်တၢင်းႁဝ်း ပိူၼ်ႈယင်းပဵၼ် ႁဝ်းၵေႃႈပဵၼ်ၵႂႃႇ။ ၵႃႈၼႆႉၵေႃႈ ဢူဝ်ႈ ပိူၼ်ႈၵေႃႈႁဵတ်း တင်းဝၢၼ်ႈတင်းမိူင်း ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႂႃႇ။ ၸႃႉၶႃႈလႃႇ သင်မွၵ်ႈၵႃႈၼႆႉၵေႃႈ ပိူၼ်ႈႁဵတ်းၵၼ်တင်းဝၢၼ်ႈတင်းမိူင်း ပိူၼ်ႈၵေႃႈပဵၼ်လႆႈ ႁဝ်းၵေႃႈပဵၼ်လႆႈၵႂႃႇ။ ပိူၼ်ႈယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႂႃႇ။ ယၢပ်ႇလႃႈ ပႂ်ႉတူၺ်းလႄႈ တေႁဵတ်းၼႄ ၵမ်းၵေႃႈယဝ်ႉၼႃႇ ၵမ်းၵေႃႈပဵၼ်ဢဝ်ၼႃႇ ၵမ်းၵေႃႈႁွတ်ႈဢဝ်ၼႃႇ ၼႃႇ။ ပေႃးပိူၼ်ႈဝၢင်းၵႆၼႃႇ ၵႆ ပႆၵႂႃႇတီႈ ပႆၵႂႃႇတီႈ တိုၼ်းႁွတ်ႈ ၵႆႁၢင်ႈဢႃႈ ၼႃႇ လၢတ်ႈၸိူင်ႉၼႆ။ ပေႃးႁဝ်းလၢတ်ႈဝႃႈ မၼ်းၵႆသင်ၼႆၵေႃႈ ႁဝ်းပႆၵႂႃႇ မၼ်းတိုၼ်းႁွတ်ႈငၢႆႈငၢႆႈ ဢမ်ႇၵႆႁၢင်ႈ။ ပေႃးႁဝ်းလၢတ်ႈဝႃႈ မၼ်းႁိူဝ်ႉ ႁဝ်းႁဵတ်းသင်ၵေႃႈ ဢမ်ႇႁိူဝ်ႉ ၼႃႇ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉႁဝ်း ဢွၵ်းဢေႃႁဝ်း မီးႁႅင်း မီးႁႅင်း ႁႅင်းထၢတ်ႈ ထၢတ်ႈၸႂ် ၼႂ်းမိူင်းၸၵ်ႉၵဝလႃႇ ၼႂ်းၵမ်ႇၽႃႇလုၵ်ႈၼႆႉ မၼ်းမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး သီႇထၢတ်ႈ ယူႇၼႂ်းဢွၵ်းဢေႃႁဝ်း။ ပေႃးပၢႆးဝူၼ်ႉႁဝ်း ပေႃးဢွၵ်းဢေႃႁဝ်း သင်ႇႁႂ်ႈသူပ်းႁဝ်းလၢတ်ႈဝႃႈ မၼ်းႁိူဝ်ႉ မၼ်းတိုၼ်းႁိူဝ်ႉႁႂ်ႈမဵဝ်း ၼႃႇ လွင်ႈႁိူဝ်ႉ လွင်ႈယၢပ်ႇ လွင်ႈတုၵ်ႉ မီးမဵဝ်း ၼႃႇ ႁဝ်းတေလႆႈလၢတ်ႈၸိူင်ႉၼၼ်။ ပေႃးႁဝ်းလၢတ်ႈဝႃႈ ဢမ်ႇႁိူဝ်ႉ ႁဝ်းၵေႃႈတိုၼ်းႁိူဝ်ႉ။ ၶေႃႈထီႉသွင်ယဝ်ႉယဝ်ႉ ၵမ်းၼႆႉ ၶေႃႈထီႉသၢမ် ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ယႃႇပေၸႂ်တူၵ်း ၼႃႇ။ ၶေႃႈထီႉသၢမ်ၼႆႉ ယႃႇပေၸႂ်တူၵ်း ယႃႇပေၸႂ်တူၵ်းလႃးလႃး။ ထၢတ်ႈၸႂ် ႁႅင်းၸႂ် ၼႃႇ။ ၵႂၢမ်းတႆးၼႆႉ မီးယူႇ ဢၼ်ၶႅမ်ႉၶႅမ်ႉၼႆႉ ပိူၼ်ႈဝႃႈ ၼမ်ႉလၢႆးဢမ်ႇႁႅင်ႈ ၶဝ်တေႁႃလႆႈထႅင်ႈ။ တႆးႁဝ်းၼႆႉ ၵႄႈၼႃႇ ၵႂၢမ်းၶဝ်ၼႆႉၼႆႉ ဢႃးလူဝ်း ၶႅမ်ႉၼႃႇ ၼမ်ႉလၢႆးဢမ်ႇႁႅင်ႈ ႁႃလႆႈထႅင်ႈၵႃႈ ၵႂၢမ်းတႆးႁဝ်းၼႆႉၼႃႇ။ ထႅင်ႈဢၼ်မေႃၵႂၢမ်းၶဝ်ႁွင်ႉဝႆႉ ၶေႃႈၵေႃႈၶႅမ်ႉၼႃႇ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ ၼႆႉ ၶႅမ်ႉၼႃႇ ၼႆႉ ပိူၼ်ႈႁွင်ႉဝႃႈ ဢမ်ႇၸႂ်တူၵ်း တိုၼ်းၸႂ်တူၵ်း ထၢတ်ႈၸႂ် ႁႅင်းၸႂ် ပၢႆးဝူၼ်ႉ တၢင်းယိူင်းဢၢၼ်း တိုၼ်းတူၵ်းႁႂ်ႈပွၵ်ႈ တိုင်ႈၶိုၼ်ႈၼႃႈ ဢဝ်ဢသၢၵ်ႈဝႃႈၼၼ်ႉၼႃႇ ၼႃႇ ႁဵတ်းတိၵ်းတိၵ်း ႁႅင်းၸႂ် ႁႅင်းတူဝ် ႁႅင်းပိင်ႇၺႃႇ ႁႅင်းၺၢၼ်ႇ ႁႅင်းသတိ ႁႂ်ႈၸွမ်းၵၼ်ၵႂႃႇ ၼႃႈၵၢၼ်ႁဝ်း ႁဵတ်းသင်ၵေႃႈယဝ်ႉ မီးလွင်ႈၶိုပ်ႈၼႃႈ တူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈတိုၼ်းပေႉပိူၼ်ႈ ႁဵတ်းသင်ၵေႃႈတိုၼ်းဢွင်ႇ ႁဵတ်းသင်ၵေႃႈတိုၼ်းလႆႈ ၼႃႇ လွင်ႈထၢတ်ႈၸႂ် လွင်ႈႁႅင်းၸႂ် ဢၼ်ၼႆႉ တိုၼ်းတေဢမ်ႇလႆႈၸႂ်တူၵ်းလႃးလႃး တိုၼ်းတေဢမ်ႇလႆႈလၢတ်ႈ ၶဝ်ၵႃႉၼႃႇၶဝ် ၸႂ်ၵဝ်တူၵ်းဢဝ်ၶဝ် ၸႂ်ၵဝ်ဢမ်ႇပႃးဢဝ်ၶဝ်ၼႆ ပိူၼ်ႈဢမ်ႇလီလၢတ်ႈ ၼႃႇ ယႃႇပေလၢတ်ႈလႃးလႃး လူဝ်ႇလႆႈလၢတ်ႈဝႃႈ ၶႃႈလႃႇသင်ၼႆၵေႃႈလႆႈၵေႃႈ ဢမ်ႇယၢပ်ႇသင်လူး ဢမ်ႇယၢပ်ႇသင်ၵေႃႈလႆႈၵေႃႈ တိုၼ်းႁဵတ်းလႆႈၵႃႈ ၶႃႈလႃႇသင် ဢမ်ႇပွင်ႇသင် မွၵ်ႈၵႃႈၼႆႉၵေႃႈ ဝႃႈၸိူင်ႉၼၼ်ၵႃႈ။ ႁႅင်းတူဝ် ႁႅင်းၸႂ် ႁႅင်းသူပ်း တၢင်းလၢတ်ႈ ဢွၵ်းဢေႃ ပၢႆးဝူၼ်ႉ ၼႃႇ။ လၢတ်ႈလွင်ႈလီ ဝူၼ်ႉလွင်ႈလီ ဢုပ်ႇလွင်ႈလီ ၶတ်းၸႂ်လွင်ႈလီ ႁႅင်းထၢတ်ႈၸႂ် ႁႂ်ႈတူဝ်းတွၼ်း ၸိုၼ်ႈသႂ်ဝႆႉတႃႇသေႇ။ မၼ်းတိုၼ်းဢွင်ႇၵူႈမဵဝ်း တိုၼ်းမၢၼ်ႇၵူႈမဵဝ်း တိုၼ်းပေႉပိူၼ်ႈၵူႈမဵဝ်း တိုၼ်းလႆႈလီၵူႈမဵဝ်း။ ၼႂ်းၶေႃႈထီႉသၢမ် ယဝ်ႉၵေႃႈ ၶေႃႈထီႉသီႇ ၶေႃႈထီႉသီႇ ဢၼ်ၼႆႉၵေႃႈ ၵႆႉယိၼ်း ၵူၼ်းမၢင်ၵေႃႉၼႆႉ ၵွၵ်းႁူဝ်ၶဝ်ပဵၼ်ၵွင်ၶီႈၵႂၢႆး ပၢႆးဝူၼ်ႉၶဝ်ၵွင်ၶီႈၵႂၢႆး ပေႃးပိူၼ်ႈတေႁဵတ်းသင်ၼႆ မၼ်းပဵၼ်လႆႈ။ ပေႃးပိူၼ်ႈတေႁဵတ်းသင်ၼႆ ပိူၼ်ႈလၢတ်ႈၼႄၶဝ်ၼႆ မၼ်းပဵၼ်လႆႈ။ ၵူၼ်းၸိူဝ်းၼႆႉ ယႃႇပေႁဵတ်းၵေႃႉၶဝ်၊ ယႃႇပေတူၺ်းၼႃႈၶဝ်ထႅင်ႈပွၵ်ႈ ၼႃႇ၊ ယႃႇပေတူၺ်းၼႃႈၶဝ်ထႅင်ႈပွၵ်ႈ။ ဝွတ်ႇတလၢင်းပႅတ်ႈလႄႈ ဝႃႈႁဝ်းဢမ်ႇယၢမ်ႈႁူႉၸၵ်းၵၼ်တင်းမႂ်း။ ၵူၼ်းၸိူဝ်းၼႆႉၼႆႉ ၵူၼ်းဢၼ်လၢတ်ႈၵႂၢမ်းဝႃႈ ဢမ်ႇပဵၼ်လႆႈၼႆႉ ယႃႇပေတူၺ်းၼႃႈမၼ်းထႅင်ႈပွၵ်ႈ။ ႁၼ်မၼ်းၵေႃႈ မိူၼ်မၼ်းမီးၸႂ်ၵူၼ်းဢႃႈ၊ မၼ်းပဵၼ်တူဝ်ဢၼ်တူႉၼႆႉ ပိူၼ်ႈႁွင်ႉဝႃႈ မီးႁၢင်ႈ တႄႇဢမ်ႇမီးဝိၺ်ႇၺၢၼ်ႇၼႃႇဝႃႈ၊ ဝိၺိၺ်ႇဢမ်ႇမီးဢႃႈ ၵူၼ်းၸိူဝ်းၼႆႉၼႆႉ။ တိုၼ်းတေဢမ်ႇလႆႈလၢတ်ႈ ဢမ်ႇပဵၼ်လႆႈၼႆႉ တိုၼ်းဢမ်ႇမီးသေမဵဝ်း၊ ပဵၼ်လႆႈၵူႈမဵဝ်း ပဵၼ်လႆႈၵူႈမဵဝ်း ႁဵတ်းလႆႈၵူႈမဵဝ်း။ ပေႃးႁဵတ်းတိုၼ်းပဵၼ် ၼႃႇ၊ ပေႃးႁဵတ်းတိုၼ်းပဵၼ် တိုၼ်းပဵၼ်လႆႈ။ ပိူၼ်ႈယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ပိူၼ်ႈၵေႃႈပဵၼ်လႆႈ ႁဝ်းၵေႃႈပဵၼ်လႆႈ၊ ပိူၼ်ႈၵေႃႈၵိၼ်ၶဝ်ႈ ႁဝ်းၵေႃႈၵိၼ်ၶဝ်ႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ငၢႆႈငၢႆႈ ၵေႃႈၼႆၵေႃႈ ဢမ်ႇယၢပ်ႇသင်။ လူဝ်ႇလႆႈဝူၼ်ႉၸိူင်ႉၼႆ လူဝ်ႇလႆႈလၢတ်ႈၸိူင်ႉၼႆ လူဝ်ႇလႆႈႁဵတ်းၸိူင်ႉၼႆ လူဝ်ႇလႆႈၶတ်းၸႂ်ၸိူင်ႉၼႆ။ တၢင်းၶတ်းၸႂ်မၼ်းၵေႃႈ ဢွင်ႇမႃး ငၢႆႈမႃး။ ၵွပ်ႈပိူဝ်ႈတၢင်းလၢတ်ႈႁဝ်းၼၼ်ႉ ႁဝ်းသူင်ႇၽလင်း ထၢတ်ႈမၼ်းၶဝ်ႈၼႂ်းဢွၵ်းဢေႃႁဝ်း၊ ဢွၵ်းဢေႃႁဝ်းလႆႈႁပ်ႉၵႂၢမ်းသင်ႇဝႃႈ ငၢႆႈငၢႆႈဢၼ်ၵူၺ်း၊ ဢွၵ်းဢေႃႁဝ်းၵေႃႈ တေတွင်းဝႃႈ ငၢႆႈငၢႆႈဢၼ်ၵူၺ်းၼႆ။ ၵွပ်ႈပိူဝ်ႈႁဝ်းယၢမ်ႈ မၼ်းမိူၼ်ႁဝ်းၵႆႉလၢတ်ႈ ၵႆႉလၢတ်ႈ ၵႆႉလၢတ်ႈ၊ ပေႃးႁဝ်းၵႆႉလၢတ်ႈ ႁဝ်းတေပဵၼ်ၸွမ်းၼင်ႇတၢင်းလၢတ်ႈႁဝ်း၊ ႁဝ်းလၢတ်ႈၸိူင်ႉႁိုဝ်ၵေႃႈ တေပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၵႆႉလၢတ်ႈ ၵႆႉလၢတ်ႈ ပေႃးႁဝ်းၵႆႉဢုပ်ႇၵႆႉလၢတ်ႈ လၢတ်ႈလွင်ႈသင်ၵေႃႈယဝ်ႉ ဢၼ်ႁဝ်းဢုပ်ႇတိၵ်းတိၵ်း လၢတ်ႈတိၵ်းတိၵ်း ဢုပ်ႇတိၵ်းတိၵ်း လၢတ်ႈတိၵ်း မၼ်းတေပဵၼ်မႃးၸိူင်ႉၼၼ်။ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ လၢတ်ႈတိၵ်းတိၵ်း မၼ်းတေပဵၼ်မႃး မိူၼ်ႁဝ်းလၢတ်ႈ။ ငၢႆႈၼႆၵေႃႈ တေငၢႆႈၵူႈမဵဝ်း၊ လီၼႆၵေႃႈ မၼ်းတေလီၵူႈမဵဝ်း၊ ပေႉၼႆၵေႃႈ မၼ်းတေပေႉၵူႈမဵဝ်း၊ လႆႈၼႆၵေႃႈ မၼ်းတေလႆႈၵူႈမဵဝ်း၊ ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ မၼ်းတေၶိုၼ်ႈယႂ်ႇမႂ်ႇသုင်ၵူႈမဵဝ်းၼႃႇ။ မၼ်းယူႇတီႈသူပ်းႁဝ်းလၢတ်ႈ ဢွၵ်းဢေႃႁဝ်းသင်ႇ ၸႂ်ႁဝ်း ထတ်းသၢင်ႁႂ်ႈလၢတ်ႈ ထတ်းသၢင်ႁႂ်ႈႁဵတ်း။ ၵွပ်ႈပိူဝ်ႈဢမ်ႇႁဵတ်းၼႆ မၼ်းပဵၼ်။ ဢၼ်ၼႆႉပဵၼ်ၶေႃႈထီႉသီႇ။ ယဝ်ႉၵေႃႈ သိုပ်ႇထႅင်ႈၶေႃႈ ၶေႃႈထီႉႁႃႈ။ ၶေႃႈထီႉႁႃႈ ယွမ်းၵၢၼ်ႉ ယႃႇပေလၢတ်ႈလႃးလႃး။ ၼႂ်းၵႂၢမ်းၶေႃႈၼႆႉၵေႃႈ ယႃႇပေလၢတ်ႈလႃးလႃး။ ပေႃးယွမ်းၵၢၼ်ႉၼႆ မၼ်းပွင်ႇဝႃႈ ဢမ်ႇသိုပ်ႇၵႂႃႇထႅင်ႈယဝ်ႉ၊ ဢမ်ႇသိုပ်ႇႁဵတ်းထႅင်ႈယဝ်ႉ၊ ဢမ်ႇသိုပ်ႇဢဝ်ယဝ်ႉ၊ ဢမ်ႇသိုပ်ႇ ဢီႈသင်ၵေႃႈ ဢမ်ႇသိုပ်ႇဢႃႈ၊ ပေႃးယွမ်းၵၢၼ်ႉဢႃႈ ၵိုတ်းပႅတ်ႈၵၼ်ၼၼ်ႉဢႃႈ။ ၵႂၢမ်းၶေႃႈၼႆႉ ယႃႇပေလၢတ်ႈလႃးလႃး။ ၶေႃႈၵႂၢမ်းဢၼ်ဝႃႈ ယွမ်းၵၢၼ်ႉၼႆႉ ယႃႇပေလၢတ်ႈလႃးလႃး။ ႁဵတ်းၵေႃႈ ယႃႇပေႁဵတ်းၼႃႈ၊ ႁဵတ်းၵေႃႈ ယႃႇပေႁဵတ်း၊ လၢတ်ႈၵေႃႈ ယႃႇပေလၢတ်ႈ။ မဵဝ်းဢၼ်ယွမ်းၵၢၼ်ႉၼႆႉ ထၢတ်ႈၸႂ်ႁဝ်းၼႆႉ တိုၼ်းလူဝ်ႇလႆႈသိုပ်ႇႁဵတ်း။ ပေႃးႁဝ်းသိုပ်ႇႁဵတ်း မၼ်းတိုၼ်းပဵၼ်၊ ပေႃးႁဝ်းသိုပ်ႇႁဵတ်း မၼ်းတိုၼ်းလႆႈ၊ ပေႃးႁဝ်းသိုပ်ႇႁဵတ်း ႁဵတ်းတိၵ်းတိၵ်း သိုပ်ႇတိၵ်းတိၵ်း သိုပ်ႇတိၵ်းတိၵ်း ႁဵတ်းတိၵ်း မၼ်းတိုၼ်းလႆႈ မၼ်းတိုၼ်းပဵၼ်။ ဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈႁဵတ်း ဢၼ်ႁဝ်းမုင်ႈမွင်းဝႆႉ ဢၼ်ႁဝ်းယိူင်းဢၢၼ်းဝႆႉ ဢၼ်ႁဝ်းၶႂ်ႈႁႂ်ႈပဵၼ်ၶွင်ႁဝ်း ယိူင်းမၢႆႁဝ်း ယိူင်းဢၢၼ်းႁဝ်းၼၼ်ႉ သိုပ်ႇတိၵ်းတိၵ်းလႄႈ ယႃႇပေၵိုတ်း ယႃႇပေလိုဝ်ႈ။ ပိူၼ်ႈလိုဝ်ႈ ႁဝ်းၵေႃႈဢမ်ႇလူဝ်ႇလိုဝ်ႈ၊ ပိူၼ်ႈၵၢၼ်ႉ ႁဝ်းၵေႃႈဢမ်ႇလူဝ်ႇၵၢၼ်ႉ။ ႁဵတ်းတိၵ်းတိၵ်း ႁဝ်းတိုၼ်းပဵၼ်ၽူႈဢွင်ႇမၢၼ်၊ ၼႃႈၵၢၼ်ႁဝ်းတိုၼ်းပဵၼ်ၽူႈဢွင်ႇပေႉ၊ တိုၼ်းလႆႈဢွင်ႇမၢၼ်ဢွင်ႇပေႉ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ဢမ်ႇႁၢင်ႉ။ ၼႆႉပဵၼ်ၶေႃႈၵႂၢမ်းႁႃႈၶေႃႈ။ ယိၼ်းႁေၵေႃႈ ၶႃႈဢဝ်မႃးပိၼ်ႇပဵၼ်တႆးႁဝ်းလၢတ်ႈ ႁႂ်ႈပီႈၼွင်ႉတႆးႁဝ်း ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း လႆႈယိၼ်း ၶေႃႈၵႂၢမ်းႁႃႈၶေႃႈ ဢမ်ႇလီလၢတ်ႈလႃးလႃး ဢၼ်ဝႃႈၼၼ်ႉ ႁႃႈၶေႃႈၼႆႉၶႃႈ။ ပေႃးဝႃႈ ၽူႈလႂ်ၽႂ်မေႃဢဝ်ၵႂႃႇသိုပ်ႇ ၶႂၢၵ်ႈႁႂ်ႈမၼ်းၵႂၢင်ႈၵႂၢင်ႈ သပ်းလႅင်းႁႂ်ႈမၼ်းၶႅမ်ႉၶႅမ်ႉ ၵူၼ်းဢၼ်ၵျႃႉလိူဝ် လႅတ်းလိူဝ် လၵ်းလိူဝ် ႁူႉလိူဝ် ၵတ်ႉလိူဝ် ႁဝ်းၸဝ်ႈၼၼ်ႉ ဢဝ်ၵႂႃႇပိုၼ်ၽႄႈထႅင်ႈ ႁႂ်ႈပိူၼ်ႈႁူႉၼမ်ၼမ်ၼႃႇ။ ၵႂၢမ်းႁႃႈၶေႃႈၼႆႉ ဢမ်ႇလီလၢတ်ႈလႃးလႃး ၵႃႈၼႆႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ပေႃးလႆႈယိၼ်းဢၼ်လီလီ ဢၼ်ၶႅမ်ႉၶႅမ်ႉ တေဢဝ်မႃးဢုပ်ႇၼႄ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယွၼ်းသူးမႂ်ႇသုင်ၵွၼ်ႇၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။